မႂ်ႇသုင်ၶႃႈ။ မၢင်ၸိူဝ်းၼႆႉၵေႃႈဝႃႈ ၵၢၼ်ပၼ်တၢင်းႁူႉၼႆႉ မၼ်းပဵၼ်ၵၢၼ်ဢၼ်သုမ်းၶၢဝ်းယၢမ်းၵူၺ်း။ ႁဵတ်းၼမ်ႁဵတ်းတူၺ်းသေ ယၢပ်ႇယၢပ်ႇတမ်ႇႁူႉ ႁဝ်းမႃးလၢတ်ႈယူႇၸိူင်ႉၼႆၼႆသေ ၵႆႉဢဝ်ၶေႃႈၵႂၢမ်းဢၼ်ၼႆႉသေ ၵႆႉသႄႉၵၼ်ယူႇ။ ၵၢၼ်ပၼ်တၢင်းႁူႉဢၼ်ဝႃႈၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေမႃးသပ်းလႅင်းၵႂႃႇတီႈၼႆႈ။ မဵဝ်းၵၢၼ်ပၼ်တၢင်းႁူႉဢၼ်ဝႃႈၼႆႉ မၼ်းမိူၼ်ၼင်ႇၵူၼ်းၼႄဝႃႈ ၼႂ်းတဝ်ႈၾႆးၼၼ်ႉ မၼ်းမီးထၢၼ်ႇၾႆးဝႆႉယူႇ။ ထၢၼ်ႇၾႆးဢၼ်မီးယူႇၼႂ်းတဝ်ႈၼၼ်ႉ ပေႃးႁဝ်းတူၺ်းၼႆၵူၺ်း ႁဝ်းတေဢမ်ႇႁၼ်ထၢၼ်ႇၾႆးဢၼ်ၼၼ်ႉ။ မိူဝ်ႈလႂ်ဝႃႈ ႁဝ်းၶေႇတူၺ်း ႁဝ်းပဝ်ႇတူၺ်းယဝ်ႉ ႁဝ်းၸင်ႇၵွႆႈႁၼ်ထၢၼ်ႇၾႆးဢၼ်ၼၼ်ႉ။ ၵၢၼ်ပၼ်တၢင်းႁူႉၵေႃႈ မိူၼ်ၼၼ်ၵူၺ်း။ မိူၼ်ၼင်ႇၵူၼ်းၵေႃႉၼိုင်ႈၼၼ်ႉ တၢင်းၵတ်ႉၶႅၼ်ႇမၼ်း မၼ်းႁဵတ်းလႆႈယူႇ မၼ်းၶတ်းၸႂ်လႆႈယူႇ မၼ်းႁဵတ်းႁႂ်ႈၽွင်းမၼ်းထိုင်တီႈလႆႈယူႇၼႆသေ မၢင်ၵေႃႉၼႆႉ ႁဝ်းၵႆႉလိုမ်းတူဝ်ၸဝ်ႈၵဝ်ႇ ႁဝ်းဢမ်ႇမီးတၢင်းၶတ်းၸႂ်။ မိူဝ်ႈဝႃႈၵူၼ်းသေၵေႃႉၵေႃႉ မႃးပၼ်တၢင်းႁၼ်ထိုင် မႃးပၼ်တၢင်းႁူႉ မႃးႁဵတ်းႁႂ်ႈႁႅင်းၸႂ်ႁဝ်းၼၼ်ႉ လုၵ်ႉၶိုၼ်ႈမိူၼ်ၾႆးဝႃႈၼႆၸိုင် ၸႂ်ၸဝ်ႈၵဝ်ႇၼၼ်ႉ ၶႂ်ႈၶတ်းၸႂ်မႃး၊ ၸႂ်ၸဝ်ႈၵဝ်ႇၼၼ်ႉ ၶႂ်ႈတေႃႇသူႈတႃႇၽဝၸဝ်ႈၵဝ်ႇမႃး။ ဢၼ်တီႈႁဝ်းမေႃႁဝ်းႁူႉဝႆႉယူႇၼၼ်ႉ ႁဝ်းတေလႆႈႁဵတ်းႁိုဝ် ႁဝ်းတေလႆႈသၢင်ႈၸိူင်ႉႁိုဝ် ပေႃးၼႆၸိုင် မိူဝ်ႈဝႃႈၵူၼ်းမႃးပၼ်တၢင်းႁၼ်ထိုင်သေၵေႃႉၵေႃႉ တၢင်းႁူႉသေၵေႃႉၵေႃႉၼၼ်ႉ ႁဝ်းတေႁူႉမႃး။ မိူဝ်ႈႁူႉမႃးယဝ်ႉ ႁဝ်းၵေႃႈဢဝ်တၢင်းႁူႉဢၼ်ၼၼ်ႉသေ မႃးၸႂ်ႉၼႂ်းၽဝတူဝ်ၸဝ်ႈၵဝ်ႇ။ ၼႂ်းၽဝႁဝ်းၵေႃႈ မိူၼ်ၼၼ်ၵူၺ်း။ ၶေႃႈၵႂၢမ်းဢၼ်ပိူၼ်ႈမႃးပၼ်ႁႅင်းၸႂ်ႁဝ်း တၢင်းႁူႉဢၼ်ပိူၼ်ႈမႃးပၼ်ႁႅင်းၸႂ်ႁဝ်း သဵၼ်ႈတၢင်းဢၼ်ဝႃႈတေလႆႈႁဵတ်းႁိုဝ် ဢၼ်တီႈပိူၼ်ႈမႃးသွၼ်ႁဝ်းၼၼ်ႉ မၼ်းတေမႃးပဵၼ်သဵၼ်ႈတၢင်းတႃႇႁဝ်းယူႇ။ ဢမ်ႇၸႂ်ႈဝႃႈထွမ်ႇတၢင်းႁူႉသေလႆႈသုၵ်ႉၵႂႃႇ၊ ဢမ်ႇၸႂ်ႈဝႃႈမႃးထွမ်ႇတၢင်းႁူႉသေလႆႈသုမ်းၶၢဝ်းယၢမ်းၵႂႃႇ၊ ဢမ်ႇၸႂ်ႈဝႃႈမႃးထွမ်ႇတၢင်းႁူႉသေ ဢမ်ႇပဵၼ်ၵၢၼ်သင်၊ မၼ်းဢမ်ႇၸႂ်ႈၸိူင်ႉၼၼ်။ ၵၢၼ်ႁဝ်းထွမ်ႇတၢင်းႁူႉဢၼ်ဝႃႈၼႆႉ မၼ်းပဵၼ်သဵၼ်ႈတၢင်း၊ မၼ်းပဵၼ်ဢဵၼ်ႁႅင်းၸႂ်ႁဝ်း တႃႇတေႁဵတ်းႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉၼႄႇ။ ဝၼ်းဝႃႈ ၶႅပ်းဝၢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။